ၶေႇ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈႁဵတ်းလွင်ႈမူတ်းသႂ်ၶွမ်းႁဝ်းၼႆ ႁဝ်းတေလႆႈႁဵတ်းႁိုဝ်ၽွင်ႈၶႃႈၼေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈတဵၵ်းပၼ် ဝိၼ်းတူဝ်း R ၶႃႈၼေႃႈ။ ပေႃးတဵၵ်းပၼ် ဝိၼ်းတူဝ်း R ၼႆ တေလႆႈမႃးတူဝ်ၼႆႉၶႃႈၼေႃႈ။ ႁဝ်းၶႃႈၶဵၼ် ႁဝ်းၶႃႈတႅမ်ႈၶဝ်ႈၵႂႃႇဝႃႈ ၶဵၼ်ၶဝ်ႈၵႂႃႇဝႃႈ TEMP ၼႆၶႃႈၼေႃႈ။ TEMP ၼႆၵေႃႈ ယဝ်ႉၵေႃႈ တေဢူဝ်ႇၶေႇၶႃႈၼေႃႈ။ ပေႃးဢူဝ်ႇၶေႇယဝ်ႉၼႆ တေလႆႈႁၼ်မႃးၸိူင်ႉၼႆ ၼင်ႇၼႆၶႃႈၼႃႇ။ ႁဝ်းၶႃႈတေမႃးလူပ်ႉပႅတ်ႈမူတ်းမူတ်းၶႃႈ။ ၼႂ်းၼႆႉၵေႃႈ ႁဝ်းၶႃႈမႃးမွတ်ႇပႅတ်ႈမူတ်းမူတ်းၶႃႈၼေႃႈ။ ႁဝ်းၶႃႈ သလႅၵ်ႉ ဢေႃး ယဝ်ႉၵေႃႈ တီႇလိတ်ႉ ၸိူင်ႉၼႆၶႃႈၼေႃႈ။ သလႅၵ်ႉ ဢေႃး ယဝ်ႉၵေႃႈ တီႇလိတ်ႉ ၶႃႈၼႃႇ။ ဢၼ်ၼႆႉ ပွင်ႇဝႃႈ တိုၵ်ႉ တီႇလိတ်ႉ ၶႃႈၼေႃႈ၊ တိုၵ်ႉမွတ်ႇပႅတ်ႈၶႃႈၼႃႇ။ ပေႃးတဵမ်လွႆးယဝ်ႉၼႆၵေႃႈ ဢူဝ်ႇၶေႇယဝ်ႉၶႃႈၼေႃႈ။ ပဵၼ်ပိူဝ်ႈဝႃႈ ၼႂ်းဢၼ်ႁဝ်းမွတ်ႇမႃးၼၼ်ႉၼႆ သင်ၸိူဝ်ႉဝႃႈ ပႆႇမႃးမွတ်ႇတီႈၼႆႈၶႃႈၼေႃႈ၊ မၼ်းတေပႆႇမွတ်ႇတႄႉၼၼ်ႉၶႃႈၼေႃႈ။ ၸိူဝ်းႁဝ်းမွတ်ႇၼႂ်းၾၢႆႇႁႃႉ ၼႂ်းတီႈလႂ်သေဢမ်ႇဝႃႈၶႃႈၼေႃႈ၊ ပေႃးပႆႇလႆႈမႃးမွတ်ႇတီႈၼႆႈၼႆ ပွင်ႇဝႃႈ ပႆႇလႆႈမွတ်ႇတင်းမူတ်းၶႃႈၼေႃႈ။ ႁဝ်းတေလႆႈမႃးမွတ်ႇပၼ်တူဝ်ၼႆႉၶႃႈၼေႃႈ။ ဢူဝ်ႇၶေႇ ႁဝ်းတေမႃးမွတ်ႇပၼ်တူဝ်ၼႆႉ မူတ်းမူတ်းၶႃႈၼေႃႈ။ ဢူဝ်ႇၶေႇ မၼ်းၵေႃႈတေၵိုတ်းယူႇမွၵ်ႈၵႃႈၼႆႉၼိုင်ႈၶႃႈၼေႃႈ၊ မၼ်းၵေႃႈတေၵိုတ်းၽွင်ႈၶႃႈၼေႃႈ။ ၵမ်းၼႆႉၼႆႉ ႁဝ်းၶႃႈတေမႃးတူၺ်း လွၵ်းလၢႆးမၢႆသွင်ၶႃႈၼေႃႈ။ လွၵ်းလၢႆးမၢႆသွင်ၵေႃႈ ၶွၼ်ႇထရူဝ်ႇ R မိူၼ်ၵၼ်ၼႃႇၶႃႈ၊ ၶွၼ်ႇထရူဝ်ႇ R ယဝ်ႉၵေႃႈ မိူၼ်မိူဝ်ႈၵႆႈၵူၺ်းၶႃႈၼေႃႈ။ ၵူၺ်းၵႃႈဝႃႈ ၵမ်းၼႆႉၼႆႉ တေၽိူမ်ႉမႃးထႅင်ႈ ပဵၼ်ပိူဝ်ႇသႅၼ်ႉၶႃႈၼေႃႈ။ ႁဝ်းၶႃႈတေဢဝ်ပိူဝ်ႇသႅၼ်ႉဝႆႉတၢင်းၼႃႈတၢင်းလင်ၶႃႈၼေႃႈ။ မိူဝ်ႈၵႆႈ TEMP လၢႆလၢႆၵူၺ်းၶႃႈၼေႃႈ။ ၵမ်းၼႆႉ ပိူဝ်ႇသႅၼ်ႉ ပိုတ်ႇ TEMP လႄႈ ပိူဝ်ႇသႅၼ်ႉ ပိၵ်ႉၶႃႈၼေႃႈ။ ယဝ်ႉၵေႃႈ ဢူဝ်ႇၶေႇ ပၼ်ၵမ်းၼိုင်ႈၶႃႈၼေႃႈ။ ဢူဝ်ႇၶေႇၶႃႈ ယဝ်ႉၵေႃႈ သလႅၵ်ႉ ဢေႃး ယဝ်ႉၵေႃႈ တီႇလိတ်ႉ ၶႃႈၼေႃႈ။ တီႇလိတ်ႉ မွတ်ႇပႅတ်ႈၼႆၶႃႈၼေႃႈ။ မိူဝ်ႈႁဝ်းၶႃႈ သလႅၵ်ႉ ဢေႃး ၼၼ်ႉၼႆႉ ႁဝ်းၶႃႈတဵၵ်းပၼ် ၶွၼ်ႇထရူဝ်ႇ A ယဝ်ႉၵေႃႈ တဵၵ်းပၼ် ၶလိၵ်ႉၶႂႃၶႃႈၼေႃႈ။ ယဝ်ႉၵေႃႈ တီႇလိတ်ႉ ၵမ်းလဵဝ်ၶႃႈၼေႃႈ။ ဢူဝ်ႇၶေႇ တွၼ်ႈတႃႇတေတီႇလိတ်ႉၼိုင်ႈဢၼ်ၼၼ်ႉၼႆႉ ယွၼ်ႉပိူဝ်ႈဝႃႈ ပေႃးႁဝ်းၶႃႈ ဢမ်ႇတီႇလိတ်ႉႁိုင်ယဝ်ႉ ဢမ်ႇမွတ်ႇပႅတ်ႈႁိုင်ယဝ်ႉၼႆ မၼ်းၵေႃႈတေၸႂ်ႉၶၢဝ်းယၢမ်းဢိတ်းၼိုင်ႈၶႃႈၼေႃႈ။ မၼ်းၵေႃႈတေၸႂ်ႉၶၢဝ်းယၢမ်းဢိတ်းဢွၼ်ႇၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈလူပ်းၼႂ်းၾၢႆႇၼႂ်းဢီႈသင်ၼႆ မၢင်ပွၵ်ႈၼႆႉ ပေႃးမႃးလူပ်းသေၼႆၼႆ မၼ်းၵေႃႈႁၼ်ဝႃႈ ႁဵတ်းသင်လႄႈ ၶွမ်းႁဝ်း ပေႃးၸႂ်ႉပီယၢဝ်းၶၢဝ်းႁိုင်မႃး မၼ်းထိူင်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈမႃးလၢင်ႉပၼ်ၼႂ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈမႃးလၢင်ႉပၼ်ၼႂ်းၼႆႉၼႆ ၾူၼ်းႁဝ်းဝႃႈ ၶွမ်းႁဝ်းဝႃႈ ၸိူဝ်းၼႆႉၶႃႈၼေႃႈ မၼ်းတေၽႂ်းမႃးသေၵဝ်ႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းၼႆႉၼႆႉ မၼ်းလၢင်ႉပၼ်မူတ်းမူတ်းယဝ်ႉၶႃႈၼေႃႈ။ မၼ်းလၢင်ႉပၼ်မူတ်းမူတ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶွမ်ႇပိဝ်ႇတႃႇ ၶွမ်းမၢင်ႁူၺ်ႇၼႆႉ မၼ်းတေမီး ပဵၼ်သမ်ႉဝႃႈ ႁဝ်းၶႃႈႁဵတ်းလွင်ႈမူတ်းသႂ် ၼႂ်းသွပ်ႉဝႄးသေတႃႉၵေႃႈၼႆႉ ႁဝ်းၶႃႈဢမ်ႇလႆႈမႃးႁဵတ်းသႂ် ႁဵတ်းလွင်ႈမူတ်းသႂ်တီႈၼႆႈ မၼ်းၵေႃႈတိုၵ်ႉမီးယူႇၵမ်ႈၽွင်ႈ တီႈဢၼ်ဝႃႈ ႁဵတ်းသင်လႄႈ ၶွမ်းႁဝ်း မၼ်းထိူင်းၼႆၶႃႈၼေႃႈ၊ မၼ်းထိူင်းၼႆ။ ပေႃးလႆႈ 100 ၶႃႈၼေႃႈ၊ ပေႃးလႆႈ 100 100% ၼႆၵေႃႈ မၼ်းၵေႃႈ လႅပ်ႈလွႆးယဝ်ႉၶႃႈၼေႃႈ၊ မၼ်းၵေႃႈယဝ်ႉၵႂႃႇယဝ်ႉၶႃႈၼေႃႈ။ တေသႂ်ႇၶၢဝ်းယၢမ်းဢိတ်းၼိုင်ႈၶႃႈၼေႃႈ၊ 100%။ ဢူဝ်ႇၶေႇ ၸူဝ်ႈၶႃႈပႂ်ႉၼႆႉၼႆႉ ႁဝ်းၶႃႈၵေႃႈတေ ၵႂႃႇတူၺ်းထႅင်ႈဢၼ်ၼိုင်ႈၶႃႈၼေႃႈ။ ၵမ်းၼႆႉၼႆႉ မၢႆသၢမ် ၵမ်းလိုၼ်းသုတ်းၶႃႈၼႃႈ။ ႁဝ်းၶႃႈ ဝိၼ်းတူဝ်း R ပၼ်ၶႃႈၼေႃႈ၊ တဵၵ်းတီႈဝိၼ်းတူဝ်းလႄႈ တဵၵ်းတီႈတူဝ် R ၼၼ်ႉၶႃႈၼေႃႈ။ ယဝ်ႉၵေႃႈ တႅမ်ႈၶဝ်ႈၵႂႃႇဝႃႈ P ၶႃႈၼေႃႈ၊ FET ၾႅတ်ႉ ၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ တဵၵ်းပၼ် ဢူဝ်ႇၶေႇ ထႅင်ႈၵမ်းၼိုင်ႈၶႃႈၼေႃႈ။ ဢၼ်ၼႆႉၼႆႉ မၼ်းတေလၢင်ႉလႆႈၼမ်သေဢၼ်မိူဝ်ႈၵႆႈၶႃႈၼေႃႈ၊ လၢင်ႉလႆႈၼမ်သေဢၼ်မိူဝ်ႈၵႆႈၼၼ်ႉၼႆႉ ၼင်ႇၼႆၶႃႈၼႃႈ။ ပေႃးၶႃႈလၢင်ႉၼႂ်းၼႆႉၵေႃႈ သွင်ဢၼ်မိူဝ်ႈၵႆႈၼၼ်ႉၼႆႉၵေႃႈ သင်ၵေႃႈလၢင်ႉၵေႃႈလႆႈ ၵေႃႈလႆႈၵွၼ်ႇၶႃႈၼေႃႈ။ ဢၼ်ၼႆႉၼႆႉ မၼ်းတေမီးၼမ်သေဢၼ်မိူဝ်ႈၵႆႈ လႄႈ လၢင်ႉလႆႈလီသေဢၼ်မိူဝ်ႈၵႆႈၶႃႈၼေႃႈ။ ဢူဝ်ႇၶေႇၶႃႈၼေႃႈ၊ တွၼ်ႈတႃႇတေလၢင်ႉၶွမ်း ဢၼ်ၼၼ်ႉၵေႃႈ လွင်ႈႁဵတ်းလွင်ႈမူတ်းသႂ်ၶွမ်းႁဝ်းၼၼ်ႉၶႃႈၼေႃႈ။ ႁဝ်းၶႃႈမႃးတဵၵ်းပၼ်သၢမ်ဢၼ်ၼႆႉၼႆၵေႃႈ မၼ်းၵေႃႈ ဢူဝ်ႇၶေႇ ၵႂႃႇယဝ်ႉၶႃႈၼႃႈ။ ၶွမ်းႁဝ်းၵေႃႈ တေၽႂ်းမႃးသေၵဝ်ႇ။ ယွၼ်ႉပိူဝ်ႈဝႃႈ ႁဝ်းၶႃႈမႃးႁဵတ်းလွင်ႈမူတ်းသႂ်ပၼ်တီႈၼႆႈၶႃႈၼေႃႈ။ ဢူဝ်ႇၶေႇၶႃႈ။ ပေႃးႁဝ်းၶႃႈတဵၵ်းပၼ်ၼႂ်းၼႆႉလၢႆလၢႆၵူၺ်းၼႆ ပွင်ႇဝႃႈ ပေႃးႁဝ်းၶႃႈလူပ်းၸိူဝ်းၼႆႉၶႃႈၼေႃႈ၊ ပေႃးႁဝ်းၶႃႈမွတ်ႇပႅတ်ႈၸိူဝ်းၼႆႉၼႆ မၼ်းၵေႃႈတေမႃးၼႂ်းၼႆႉ ၼႂ်း ရီႇသၢႆႇၶိူဝ်ႇပိၼ်ႇၼႆႉၶႃႈၼေႃႈ။ ပဵၼ်သမ်ႉဝႃႈ ႁဝ်းၶႃႈမွတ်ႇပႅတ်ႈတီႈၼႆႈသေတႃႉၵေႃႈၼႆ မၼ်းၵေႃႈမွတ်ႇတႄႉၶႃႈၼေႃႈ၊ မၼ်းမူတ်းၵႂႃႇတႄႉတႄႉၼၼ်ႉၶႃႈၼေႃႈ။ မၼ်းၵေႃႈတိုၵ်ႉမီးၼႂ်းၼႆႉယူႇၼႆ ယွၼ်ႉပိူဝ်ႈဝႃႈၼၼ်လႄႈ ႁဝ်းၶႃႈတေလႆႈၵႂႃႇလူပ်းပၼ်တီႈမိူဝ်ႈၵႆႈၼၼ်ႉၶႃႈၼေႃႈ။ ဢွၼ်တၢင်းသုတ်းၵေႃႈ TMP မၢႆသွင်ၵေႃႈ မၼ်းတေမီး ပိူဝ်ႇသႅၼ်ႉ ပိုတ်ႇလႆႈ ပိူဝ်ႇသႅၼ်ႉပိၵ်ႉ TMP ၶႃႈၼေႃႈ။ မၢႆသၢမ်ၵေႃႈ ပိူဝ်ႇၾရႅတ်ႉၼႃႇ ဢၼ်ၼၼ်ႉ ပိူဝ်ႇၾရႅတ်ႉၼၼ်ႉၶႃႈၼႃႇ။ ႁဝ်းၶႃႈတေလႆႈႁဵတ်းပၼ်သၢမ်ဢၼ်ၼႆႉၶႃႈၼေႃႈ။ ပေႃးၼိုင်ႈပၢတ်ႈၼိုင်ႈပွၵ်ႈၼႆ ၼိုင်ႈလိူၼ်ၼႆႉ သွင်ပွၵ်ႈသၢမ်ပွၵ်ႈၵေႃႈလႆႈၶႃႈၼေႃႈ ပေႃးႁဝ်းၶႃႈဢမ်ႇပေႃးၸႂ်ႉ။ တႄႇဝႃႈ ပေႃးႁဝ်းၶႃႈၸႂ်ႉၵူႈဝၼ်းၼႆ ႁဝ်းၶႃႈၵေႃႈထုၵ်ႇလီႁဵတ်းပၼ်ၶႃႈၼေႃႈ၊ ထုၵ်ႇလီၵႆႉၵႆႉလၢင်ႉပၼ်ၶႃႈၼေႃႈ။ တွၼ်ႈတႃႇလၢႆးလွင်ႈႁဵတ်းလွင်ႈမူတ်းသႂ်ၶွမ်းၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ၊ တေမီးမွၵ်ႈၵႃႈၼႆႉၼိုင်ႈၶႃႈၼေႃႈ။ ၸင်ႇၵွႆႈထူပ်းၵၼ်ၼႂ်းဝီႇတီႇဢူဝ်ႇႁူဝ်ၼႃႈၶႃႈ။ သင်ၸိူဝ်ႉဝႃႈ ၵျိူၵ်ႈဝီႇတီႇဢူဝ်ႇႁူဝ်ၼႆႉၼႆၵေႃႈ ယႃႇလိုမ်းတဵၵ်းပၼ် သပ်ႉသၶရၢႆႉ ဢမ်ႇၼၼ်ၵေႃႈ တဵၵ်းပၼ်ႁႅင်းၸႂ်ၶႃႈၼေႃႈ။ ၼင်ႇႁိုဝ်ၼႂ်းဝီႇတီႇဢူဝ်ႇႁူဝ်ၼႃႈၼၼ်ႉၼႆ ဢူၺ်းၵေႃႉဢူၺ်းသဵဝ်ႇၶဝ် တေဢမ်ႇလူတ်ႇႁၢမ်းဝီႇတီႇဢူဝ်ႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။